မႂ်ႇသုင်တႆးၵေႃႉၶဝ် တီႈၼႂ်းယူႇထုပ်ႉ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ မၼ်းၵေႃႈ ၸိူဝ်းၽူႈၶဝ်ႈမႃးတူၺ်းဝီႇတီႇဢူဝ်ႇၼႆႉၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မီးလၢႆးလီလီ တီႈမႃးမေႃလၢႆးၼႆႉ တႆးၵေႃႉၶဝ်ၼႆႉၶႃႈၼေႃႈ။ မိူဝ်ႈၼႆႉသမ်ႉ ၶႃႈတေမႃးလၢႆးၸိုဝ်ႈၾဵတ်ႉပုၵ်ႉၼႆႉၶႃႈၼေႃႈ။ ၶိုဝ်းၵႃႈဝႃႈ ၶႃႈယၢမ်ႈလၢႆးဝႆႉယဝ်ႉ မိူဝ်ႈလိူၼ်ပူၼ်ႉၼႆႉၵေႃႈၼႆႉၶႃႈၼေႃႈ။ မိူဝ်ႈလိူၼ်ပူၼ်ႉၵေႃႈ ဢမ်ႇၸႂ်ႈ မိူဝ်ႈပူၼ်ႉမႃး ဢမ်ႇပေႃးႁိုင်ၼႆႉၼႆႉၶႃႈၼေႃႈ။ ၶႃႈလၢႆးၵႂႃႇယဝ်ႉၼႆႉၶႃႈၼေႃႈ။ ၶိုဝ်းၵႃႈဝႃႈ သမ်ႉၶႃႈလၢႆးထႅင်ႈပွၵ်ႈၼိုင်ႈ တေၸိုဝ်ႈယဝ်ႉၵေႃႈ ဢီႇပီႇႁဝ်းလႆႈပွႆး 60 ဝၼ်းၼႆႉၶႃႈၼေႃႈ။ မၢင်ၸိူဝ်းတေဝႃႈ ၸွမ်းၼင်ႇပၵ်းပိူင်ၶဝ်လႄႈ ၶဝ်တေတမ်းဝႆႉဝႃႈ ႁႂ်ႈပွႆး 60 ဝၼ်းၼႆႉၶႃႈၼေႃႈ။ ၵူၺ်းၵႃႈဝႃႈ ၼင်ႇတေဢမ်ႇလႆႈပွႆးၼၼ်ႉ တေၸိုဝ်ႈၼႆႉၶႃႈၼေႃႈ။ ႁဝ်းၶႃႈဢွၼ်ၵၼ်မႃးလဵပ်ႈႁဵၼ်းၸွမ်းၵၼ်ၼႆႉၶႃႈၼေႃႈ။ တွၼ်ႈတႃႇမိူဝ်ႈၼႆႉၼႆႉၶႃႈၼေႃႈ။ ဢၼ်ၼၼ်ႉသုတ်း တႆးၵေႃႉၶဝ် ၶဝ်ႈမႃးၼႂ်းၾဵတ်ႉပုၵ်ႉၼႆႉၶႃႈၼေႃႈ။ သင်တႆးၵေႃႉၶဝ် ၶဝ်ႈလၢႆးၸိုဝ်ႈၾဵတ်ႉပုၵ်ႉ တႆးၵေႃႉၶဝ်ၼၼ်ႉၼႆႉၶႃႈၼေႃႈ။ ယဝ်ႉၵေႃႈ မႃးတီႈႁၢင်ႈပရူဝ်ႇၾၢႆႇၼႆႉၶႃႈၼေႃႈ။ ယဝ်ႉၵေႃႈ တႆးၵေႃႉၶဝ် မႃးထၢႆႇၶႅပ်းႁၢင်ႈၼႆႉၶႃႈၼေႃႈ။ မႃးထၢႆႇၶႅပ်းႁၢင်ႈတီႈၼႆႈၶႃႈ။ ထၢႆႇပၼ်ၵမ်းၼႆႉၶႃႈၼေႃႈ။ ႁဝ်းထၢႆႇပၼ်ၶႅပ်းႁၢင်ႈတီႈၼႆႈၵမ်း ၼႆႉၶႃႈၼႃႈ။ ၶႃႈထၢႆႇၶႅပ်းႁၢင်ႈၶႃႈယဝ်ႉ။ ယဝ်ႉၵေႃႈ ၶႃႈတေမႃးတီႈလႂ်ၼႆႉ ႁဝ်းၶႃႈမႃးတီႈ သၢမ်ၸိတ်ႇၼၼ်ႉၼႆႉၶႃႈၼေႃႈ။ သၢမ်ၸိတ်ႇၼၼ်ႉၼႆႉၶႃႈ။ သၢမ်ၸိတ်ႇၼၼ်ႉၼႆႉၼႆႉၶႃႈ။ ႁဝ်းယဝ်ႉ ႁဝ်းၶႃႈၶိုၼ်းမႃးလူင်းမႃးၼႆႉၶႃႈၼေႃႈ။ ၶိုၼ်းလူင်းမႃးတၢင်းတႂ်ႈသုတ်းသုတ်း ယဝ်ႉၵေႃႈ မႃးတီႈသႅတ်ႉတိင်ႇၼႆႉၼႆႉၶႃႈၼေႃႈ။ ယဝ်ႉၵေႃႈ မႃးတီႈသႅတ်ႉတိင်ႇထႅင်ႈၼႆႉၶႃႈၼေႃႈ။ တီႈၼႆႈ တႆးၵေႃႉၶဝ်တေႁၼ်ယူႇၼႆႉၶႃႈၼေႃႈ။ ပေႃးမႃးၽႅဝ်ၼႃႈၼႆႉယဝ်ႉၼႆႉ တႆးၵေႃႉၶဝ်ၵမ်းၵၼ်ၼႃႇ မၼ်းတေ ၾူၼ်းၶႃႈၸမ်တဵမ်ၼႆႉၶႃႈၼေႃႈ။ ႁဝ်းၶႃႈတဵၵ်းဢွၵ်ႇ ယဝ်ႉၵေႃႈ တဵၵ်းသႂ်ႇတီႈႁၢင်ႈႁူဝ်ၵူၼ်းၼႆႉၼႆႉၶႃႈၼေႃႈ။ တဵၵ်းသႂ်ႇတီႈၼႆႈၶႃႈ ၼႆႉၶႃႈၼႃႇ။ ပေႃးဝႃႈမၼ်းၼႄၸိူင်ႉၼႆယဝ်ႉၼႆၵေႃႈ ႁဝ်းၶႃႈမႃးတဵၵ်းသႂ်ႇတီႈဢၼ်ပဵၼ် တီႈၸိုဝ်ႈတၢင်းၼိူဝ်ၼႆႉၼႆၶႃႈၼႃႇ။ ၸိုဝ်ႈ ႁဝ်းၶႃႈတေႁၼ်ၸိုဝ်ႈႁဝ်း ၵမ်းၵၼ်ၼႃႇ။ ပေႃးႁၼ်ၸိုဝ်ႈယဝ်ႉၼႆၵေႃႈ တီႈၼႆႈၶႃႈၼႃႇ ၶႃႈၸႃႇလၢႆးၵႂႃႇမိူဝ်ႈ Your last name change was on May 31 ၸႂ်ႈၶႃႈၼႃႇ။ ၶႃႈလၢႆးၵႂႃႇမိူဝ်ႈလိူၼ်မေႇ ဝၼ်းထီႉ 31 ၼၼ်ႉၼႆၶႃႈၼႃႇ။ မိူဝ်ႈ 2020 ၼႆႉ ၵူၺ်းၵႃႈဝႃႈ ၶႃႈၶႂ်ႈလၢႆးထႅင်ႈၵမ်းၼိုင်ႈ ၵူၺ်းၵႃႈဝႃႈ မၼ်းတေပႂ်ႉတႃႇ 60 ဝၼ်းၼႆၶႃႈၼႃႇ။ ၶဝ်တေတႅမ်ႈဝႆႉ ႁဝ်းပႂ်ႉတႃႇ 60 ဝၼ်းၼႆၶႃႈၼႃႇ။ Because you have changed it in the last 16 day ၼႆၶႃႈၼႃႇ။ ယဝ်ႉၵေႃႈ ႁဝ်းၶႃႈမႃး ပေႃးဢမ်ႇၶႂ်ႈပႂ်ႉၼႆၵေႃႈ ႁဝ်းၶႃႈမႃးသႂ်ႇတီႈ ၼႅၵ်ႉၼဵမ်းၼႆၶႃႈ။ ႁဝ်းၶႃႈတဵၵ်းတီႈ ၼႅၵ်ႉၼဵမ်းၼႆၵမ်းၶႃႈ။ ၼိၵ်ႉၼဵမ်းၼႆၶႃႈၼႃႇ။ ဝၢႆႇၾၢႆႇၶိုၼ်ႈ ႁဝ်းၶႃႈတဵၵ်းတီႈ ၼိၵ်ႉၼဵမ်းၼႆယဝ်ႉၵေႃႈ ၵမ်းၶႃႈၼႃႇ မိူဝ်ႈၵႆႈ ဝၢႆႇၾၢႆႇတူၵ်း ႁဝ်းၶႃႈပိုတ်ႇလၢႆးၾူၼ်းၼႆၶႃႈၼႃႇ။ ႁဝ်းၶႃႈမႃးတဵၵ်းသႂ်ႇတီႈ ၼိၵ်ႉၼဵမ်း ဢႅတ်ႉၼိၵ်ႉၼဵမ်းၼႆၶႃႈၼႃႇ။ ၼၼ်ႉၶႃႈ မၼ်းတေပၼ်ႁဝ်းၶႃႈသႂ်ႇၸိုဝ်ႈဢပူဝ်ႇဢၼ်လိူဝ်ႁဝ်းၼႆၶႃႈၼႃႇ။ သႂ်ႇၸိုဝ်ႈႁဝ်းၶႃႈလႆႈ တီႈၼႆႈၶႃႈ မၼ်းၵေႃႈတေမႃးပၼ်ႁဝ်းၶႃႈသႂ်ႇၼႆၶႃႈၼႃႇ။ တီႈၼႆႈႁဝ်းၶႃႈမႃးသႂ်ႇလႆႈၼႆၶႃႈၼႃႇ။ ယဝ်ႉၵေႃႈ တီႈၼိူဝ်ၼႆႉတႄႉၵေႃႈ ၶဝ်ထႅဝ်ၼိူဝ်သုတ်းၼႆႉတႄႉၵေႃႈ ၶဝ်မႃးလိူၵ်ႈဢဝ်လႆႈၼႆၶႃႈၼႃႇ။ ၸိုဝ်ႈတႄႉၵေႃႈ ၶဝ်ၼၼ်ႉပဵၼ်ၸိုဝ်ႈသင်ၼႆၶႃႈၼႃႇ။ ပဵၼ်ၸိုဝ်ႈမႄႈၼႆ ယဝ်ႉၵေႃႈ ဢၼ်ၶႃႈႁူႉလႆႈမီးလၢႆမဵဝ်းၼႆၶႃႈၼႃႇ။ ပဵၼ်ၸိုဝ်ႈဢၼ် ၸိုဝ်ႈတၢင်ႇဢၼ်ၼႆႉ ၸိုဝ်ႈဝၼ်းၵိူတ်ႇၼႆႉ ၸိူင်ႉၼႆၶႃႈၼႃႇ။ မၼ်းမီးၼမ်ၼႃႇ ၶႃႈၵေႃႈဢမ်ႇႁူႉၸႅင်ႈၵွၼ်ႇ တႄႉၵေႃႈ ၶဝ်မႃးတူၺ်းဢဝ်ၵူၺ်းၼႆၶႃႈၼႃႇ။ ဢၼ်ၶႃႈႁူႉလႆႈၵေႃႈ သႂ်ႇဝႃႈ ၼႅၵ်ႉၼဵမ်းၼႆၶႃႈၼႃႇ။ တွၼ်ႈၼႆႉသုတ်းၼႆႉ သႂ်ႇၼႅၵ်ႉၼဵမ်းဝႆႉ လီလီသုတ်းၼႆၶႃႈၼႃႇ။ ၼႅၵ်ႉၼဵမ်းၼႆႉ ႁဝ်းၶႃႈသႂ်ႇလႆႈၼႆၶႃႈၼႃႇ။ ႁဝ်းၶႃႈၶႂ်ႈလၢႆႈၸိုဝ်ႈၾဵတ်ႉပုၵ်ႉႁဝ်းၸိူင်ႉႁိုဝ်ၵေႃႈ ႁဝ်းၶႃႈသႂ်ႇၸိူင်ႉၼၼ်ၼႆၶႃႈၼႃႇ။ ၼႆၶႃႈၼႃႇ တွၼ်ႈတႃႇၶႃႈလႆႈတီႈသႂ်ႇၸိူင်ႉၼႆၼႆၶႃႈၼႃႇ။ ၶႃႈလႆႈတီႈသႂ်ႇၼႆ တႄႉၵေႃႈ ၶဝ်ၸိူင်ႉၼႆ ယဝ်ႉၵေႃႈ တေတဵၵ်းပၼ်တီႈၼႆႈၼႆၶႃႈၼႃႇ။ Show at the top of profile ၼႆၶႃႈၼႃႇ။ ႁဝ်းတဵၵ်းသႂ်ႇတီႈၼႆႈ ယဝ်ႉၵေႃႈ တဵၵ်းသိပ်းၶႃႈ။ တႄႉၵေႃႈ ၶႂ်ႈပႆႇလိုမ်းတဵၵ်းသိပ်း တဵၵ်းသိပ်းၵမ်း ပၢင် တဵၵ်းသိပ်းၼိုင်ႈၵမ်း။ ပေႃးတဵၵ်းသိပ်းၼိုင်ႈၵမ်းၵေႃႈ ႁဝ်းၶႃႈမႃးသႂ်ႇထႅင်ႈၵမ်းၼိုင်ႈၼႆၶႃႈၼေႃႈ။ တီႈသႂ်ႇတီႈလႂ်ထႅင်ႈၼႆႉ add nickname add nickname ၼႆၶႃႈၼေႃႈ။ ႁဝ်းၶႃႈတေလႆႈမႃးသႂ်ႇ ဢေႃႈၶႃႈ ပေႃးဢမ်ႇႁၼ်ၼႆၵေႃႈ ႁဝ်းၶႃႈ တူၺ်းဢမ်ႇႁၼ်ၼႆ ႁဝ်းၶႃႈဢွၵ်ႇၼႆၶႃႈၼေႃႈ။ ႁဝ်းၶႃႈသႂ်ႇတီႈၼႆႈယဝ်ႉၵေႃႈ ႁဝ်းၶႃႈဢွၵ်ႇပၼ်ၼႆၶႃႈၼေႃႈ။ ပေႃးသႂ်ႇၵမ်းလႂ် သႂ်ႇတင်းၵမ်းၼႆၶႃႈၼေႃႈ။ ဢွၵ်ႇတူၺ်းတီႈ ပရူဝ်ႇၾၢႆႇ ၼႆၶႃႈၼေႃႈ။ ၼႆၶႃႈၼႃႇ ၸိုဝ်ႈတီႈၼႆႈၵေႃႈ မၼ်းမႃးပွင်ႇယဝ်ႉၼႆၶႃႈၼေႃႈ။ ပေႃးမႃးပွင်ႇတီႈၼႆႈယဝ်ႉၼႆၵေႃႈ ႁဝ်းၶႃႈတေၶိုၼ်းဢဝ် ၸိုဝ်ႈၼႆႉ ၶိုၼ်းၵႂႃႇလၢႆႈႁႂ်ႈမၼ်းပဵၼ်ၸိုဝ်ႈတူဝ်တႄႉႁဝ်းၶႃႈၼႆၶႃႈၼေႃႈ။ ၸိုဝ်ႈၼိၵ်ႉၼဵမ်းႁဝ်းၶႃႈ ၶိုၼ်းၵႂႃႇလၢႆႈ ႁႂ်ႈမၼ်းပဵၼ်တူဝ်တႄႉႁဝ်းၶႃႈၼႆၶႃႈၼေႃႈ။ ၵမ်းၶႃႈ ႁဝ်းၶႃႈၶိုၼ်းၶဝ်ႈမႃးတီႈၵဝ်ႇၼႆၶႃႈၼေႃႈ။ ယဝ်ႉၵေႃႈ မႃးတဵၵ်းသႂ်ႇတီႈဝႃႈ learn more ၼႆၶႃႈၼႃႇ။ ႁဝ်းၶႃႈတဵၵ်းသႂ်ႇတီႈၼႆႈၶႃႈ။ တႄႉၵေႃႈ ၵဝ်ယႃႇပေလိုမ်းတဵၵ်းတီႈၼႆႈ။ ယဝ်ႉၵေႃႈ တဵၵ်းတီႈၼႆႈၼႆၶႃႈၼေႃႈ။ ၼႆၶႃႈ တႄႉၵေႃႈ ၶဝ်တေႁၼ်တီႈၼႆႈ တဵၵ်းသႂ်ႇ ၵမ်းၼႆၶႃႈၼေႃႈ။ တီႈၼႆႈ တႄႉၵေႃႈ ၶဝ်မႃးသႂ်ႇၸိုဝ်ႈၶႃႈ။ သႂ်ႇၸိုဝ်ႈတႄႉၵေႃႈ ၶဝ်ၼႆၶႃႈၼေႃႈ။ မိူဝ်ႈၵႆႈ ၶႃႈသႂ်ႇဝႆႉဝႃႈ SENG ယဝ်ႉၵေႃႈ HSAI ၼႆၶႃႈၼေႃႈ။ ၶဝ်သႂ်ႇၸိူင်ႉၼႆဝႆႉ HSSAI ယဝ်ႉၵေႃႈ သႂ်ႇဝႃႈ JAO ဢမ်ႇၸႂ်ႈၸိူင်ႉၼႆၶႃႈၼေႃႈ။ SIHA ၼႆၶႃႈၼေႃႈ။ ၶဝ်သႂ်ႇၸိူင်ႉၼႆဝႆႉ မိူၼ်ၵၼ်ၼႆႉ။ ယဝ်ႉၵေႃႈ ၶႃႈတေမႃးလိူၵ်ႈသင်ထႅင်ႈၼႆၵေႃႈ ၼႆႉႁဝ်းၶႃႈမႃးလိူၵ်ႈ တီႈဢၼ်ဝႃႈ choose file ၼႆႉ ၼႆၶႃႈၼေႃႈ။ ႁဝ်းၶႃႈတဵၵ်းသႂ်ႇၵမ်းၼိုင်ႈ။ တီႈၼႆႈ ႁဝ်းၶႃႈတေဢဝ်ၶႅပ်းႁၢင်ႈ ပရူဝ်ႇၾၢႆႇ ႁဝ်းၶႃႈသႂ်ႇ ၼႆၶႃႈၼေႃႈ။ ဢဝ်ၶႅပ်းႁၢင်ႈ ပရူဝ်ႇၾၢႆႇ ႁဝ်းၶႃႈသႂ်ႇ ၼႆၶႃႈ။ မိူဝ်ႈၵႆႈၶႃႈထၢႆႇဝႆႉ ၶႅပ်းႁၢင်ႈ ပရူဝ်ႇၾၢႆႇၼေႃႈ၊ ပရူဝ်ႇၾၢႆႇၶႃႈ ၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈ ႁဝ်းၶႃႈမႃးလိူၵ်ႈဢၼ်ဝႃႈ ၼႆႉဝႆႉၸိူင်ႉၼႆၵေႃႈလႆႈ၊ ယဝ်ႉၵေႃႈ တဵၵ်းသႂ်ႇ ဢေႃးတိူဝ်းၼဵမ်းၼႆႉ ဢေႃးတိူဝ်းၼႆႉၵေႃႈလႆႈ၊ ယဝ်ႉၵေႃႈ adding a nickname ၼႆႉၵေႃႈလႆႈ ၼႆၶႃႈၼေႃႈ။ ႁဝ်းၶႃႈမႃးလိူၵ်ႈလႆႈ ယဝ်ႉၵေႃႈ ႁဝ်းၶႃႈႁဵတ်းၸိူင်ႉႁိုဝ်ထႅင်ႈၼႆ ႁဝ်းၶႃႈတေသူင်ႇမၼ်းၶဝ်ႈၼႆၶႃႈၼေႃႈ သႅတ်ႉၼႆႉ။ တႄႉၼႆႉတႄႉ ႁဵတ်းၵမ်းၼႆႉၵေႃႈ လႆႈၵမ်းလဵဝ်ၼႆၵေႃႈ မၼ်းတေဢမ်ႇလႆႈၼႆၶႃႈၼေႃႈ။ ႁဝ်းၶႃႈတေပႂ်ႉၶၢဝ်းယၢမ်းၼႆၵေႃႈ ဝၼ်းၼႆႉ ၼႆၵေႃႈ ၶၢဝ်းယၢမ်းလၢႆၸူဝ်ႈမူင်းၼႆၵေႃႈ ႁူဝ်ဝၼ်းမၼ်းၼႆၶႃႈၼေႃႈ။ ႁဝ်းၶႃႈတေပႂ်ႉဝၼ်းၼႆၶႃႈၼေႃႈ။ တီႈၼႆႈၶႃႈ ၶႃႈတေသူင်ႇမႃးပၼ်လိၵ်ႈ ၶႃႈတေယၢမ်ႈႁဵတ်းၸူဝ်ႈၵဝ်ႈပွၵ်ႈပၢႆၼႆၶႃႈၼေႃႈ။ ၶဝ်သူင်ႇမႃး ၶႃႈတေယၢမ်ႈႁဵတ်းၼမ်ၼႃႇယဝ်ႉၼႆၶႃႈၼေႃႈ။ ၸိူင်ႉၼႆလႄႈ ၵူၺ်းၵႃႈဝႃႈ မိူဝ်ႈၼႆႉၼႆႉ မၼ်းပဵၼ် today you request to change your name ၼႆၶႃႈၼေႃႈ။ မိူဝ်ႈၼႆႉ ၼႆၶႃႈၼႃႇ ယဝ်ႉၶႃႈ။ ၵမ်းၼႆႉၵေႃႈ ႁဝ်းၶႃႈတေပႂ်ႉဝၼ်းၼႆၶႃႈၼေႃႈ။ ၶဝ်တေသူင်ႇမႃးပၼ်ၶႃႈ ႁဝ်းၾၢႆႇမၼ်းၼႆၶႃႈၼႃႇ။ ဢေႃႈၶႃႈ ၶဝ်တေလၢႆႈပၼ်ၸိုဝ်ႈႁဝ်းၼႆၶႃႈၼေႃႈ။ ႁဝ်းၶႃႈတေပႂ်ႉပၼ် ၵမ်းၼႆႉၵေႃႈ ႁဝ်းၶႃႈတေပႂ်ႉပၼ်ၵူၺ်းယဝ်ႉၼႆၶႃႈၼေႃႈ။ ႁဝ်းၶႃႈဢမ်ႇလူဝ်ႇႁဵတ်းသင်ယဝ်ႉၵေႃႈ မၼ်းတေသူင်ႇမႃးပၼ်ႁဝ်းၶႃႈၼႂ်း တီႈလႂ်လႃႇ ဝႃႈၼႆၸိုင် ၼႆၵမ်းၼႃႇ မၼ်းတေသူင်ႇမႃးပၼ်ႁဝ်းၶႃႈ ဢွၵ်ႇထႅင်ႈ ဢွၵ်ႇထႅင်ႈ မၼ်းတေသူင်ႇမႃးပၼ်ႁဝ်းၶႃႈ တီႈၼႆႈၼႆၶႃႈၼေႃႈ။ တီႈၼႆႈၼႆၶႃႈၼေႃႈ။ မၼ်းတေသူင်ႇမႃးပၼ်ႁဝ်းၶႃႈ ၵူၺ်းၵႃႈဝႃႈ တွၼ်ႈႁဝ်းၶႃႈလၢႆႈၵမ်းလဵဝ် မၼ်းတေသူင်ႇပၼ်ၵမ်းလဵဝ်တႄႉၵေႃႈ တေဢမ်ႇၸႂ်ႈၼင်ႇၵဝ်ႇၼႆၶႃႈၼေႃႈ။ ႁဝ်းၶႃႈတေပႂ်ႉဝၼ်းမၼ်းၵွၼ်ႇၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈမၼ်းတေပႆႇလၢႆႈၵမ်းလဵဝ်ၼႆၶႃႈၼေႃႈ။ ႁဝ်းၶႃႈတေပႂ်ႉပၼ်ၼႆၶႃႈၼေႃႈ။ တေႃႈလဵဝ်ၼႆႉၵေႃႈ မီး 9 မူင်းၶိုင်ႈၼႆၶႃႈၼေႃႈ။ ၶႃႈတေပႂ်ႉၼႆတႄႉၵေႃႈ မႂ်ႇသုင်တႄႉၵေႃႈ ၶဝ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၵမ်းၼႆႉၵေႃႈ မီး 10 မူင်းၶိုင်ႈယဝ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေမႃးတူၺ်းဝႃႈ ၸိုဝ်ႈႁဝ်းၶႃႈလၢႆႈမႃးၵႆႈၼၼ်ႉ တေလႆႈဢမ်ႇလႆႈၼႆၶႃႈၼေႃႈ။ ဢၼ်ႁဝ်းၶႃႈလၢႆႈမႃးၵႆႈၼၼ်ႉ ၵမ်းၼႆႉႁဝ်းၶႃႈၵေႃႈ မႃးပိုတ်ႇၼႅတ်ႉၼႆၶႃႈၼေႃႈ။ မႃးပိုတ်ႇၼႅတ်ႉယဝ်ႉၵေႃႈ ႁဝ်းၶႃႈၶဝ်ႈတူၺ်းၼႂ်းၾဵတ်ႉပုၵ်ႉၼႆၶႃႈၼေႃႈ။ ၸွင်ႇမၼ်းတေလၢႆႈဢမ်ႇလၢႆႈၼႆၶႃႈၼေႃႈ။ ၸိုဝ်ႈမိူဝ်ႈၵႆႈၼႆႉ မီး 9 မူင်းပၢႆၼႆၶႃႈ။ ယဝ်ႉၶႃႈၵေႃႈ ဢမ်ႇပေႃးတွင်းလီၼႆၶႃႈၼေႃႈ။ မိူဝ်ႈၶႃႈလၢႆႈ ဢမ်ႇတေႃႇပႂ်ႉ 60 ဝၼ်းၼႆၶႃႈၼေႃႈ။ တီႈၼႆႈၵေႃႈ လၢႆႈၵႂႃႇယဝ်ႉၼႆၶႃႈၼေႃႈ။ ၶႃႈၵေႃႈ လၢႆႈၵႂႃႇလၢႆႈမႃးၼႆၼႆၶႃႈၼေႃႈ။ မၼ်းလၢႆႈလႆႈယူႇၼႆၶႃႈၼေႃႈ။ သင်တႄႉၵေႃႈ ၶဝ်ဢမ်ႇပွင်ႇၸႂ်လီၼႆၵေႃႈ တွင်ႈထၢမ်မႃးၼႆၶႃႈၼေႃႈ။ ပေႃးတႄႉၵေႃႈ ၶဝ်လၢႆႈၼႆ မၼ်းလႆႈပႂ်ႉၶၢဝ်းယၢမ်းၼႆၶႃႈၼေႃႈ။ မၼ်းလႆႈပႂ်ႉၶၢဝ်းယၢမ်း ႁူဝ်ၼႆႉမၼ်းၼႆၵေႃႈ ႁူဝ်ဝၼ်းမၼ်း မၼ်းလၢႆႈလႆႈၼႆၶႃႈၼေႃႈ။ ဢေႃႈၶႃႈ ၶွပ်ႈၸႂ်တင်းမူတ်းတင်းသဵင်ႈၼႆၶႃႈၼေႃႈ။